ႁႄႇလူဝ်ႇၼႆႉ မႂ်ႇသုင်ၶႃႈ။ ၼႂ်းတီႈသုတ်း ႁွၵ်ႉဝွတ်ႉၵေႃႈ လႆႈလဵၼ်ႈ ပိုတ်ႇႁႂ်ႈလဵၼ်ႈဢဝ်ဢႃႈ ႁႃႉႁႃႉ။ လႃႈ တေလၢတ်ႈႁႅင်းၵေႃႈဢမ်ႇႁူႉ တေလၢတ်ႈႁႅင်းၵေႃႈဢမ်ႇႁူႉ သိုဝ်ႉၵေႃႈဢမ်ႇလႆႈသိုဝ်ႉ လဵၼ်ႈၵေႃႈဢမ်ႇလႆႈလဵၼ်ႈ လဵၼ်ႈၵဵမ်းလႄႈ လဵၼ်ႈလိင်းႁဝ်းၼႆႉၶႃႈလႄႈ ၸႂ်ႉဝဵတ်ႉလႆႈမိူၼ်ၵၼ်ႁႃႉ။ ၼႆႉပဵၼ် ယိၼ်းလိုမ်းလၢတ်ႈ ၶလိပ်ႉ ဢေႇလဵၼ်ႇလိင်း သွၼ်လဵၼ်ႈမၢႆ 27 ၶႃႈၼႃႈ။ ပပ်ႉၵွၼ်ႇ မၢင်လုၵ်ႈၼွင်ႉႁၢၵ်ႈမႆႉၸိူင်ႉၼႆ ပပ်ႉတဵမ်တဵမ်။ ယွၼ်းတူဝ်ၼိုင်ႈၵမ်း ၼိုင်ႈၵမ်းၵေႃႈ လၢပ်ႈယႂ်ႇၼႆႉ လၢပ်ႈယႂ်ႇၼႆႉ ၶႃႈဢွၼ်မႃးၵဵပ်းဢဝ်ၶႃႈၼႃႈ။ တႄႉၵေႃႈ ၶဝ်ဢမ်ႇလႆႈတူၺ်းၶလိပ်ႉ ဝႃႈၶႃႈၵဵပ်းတီႈလႂ်ၵေႃႈ ပိူၼ်ႈဢမ်ႇလႆႈတူၺ်းဝႃႈ ၶလိပ်ႉပွတ်းၶႃႈၼႆႉ ဢွၼ်ၵႂႃႇၵဵပ်း ဢဝ်ၶလိပ်ႉယၢဝ်းၶႃႈ ဢွၼ်ၵႂႃႇၵဵပ်းတီႈလႂ်ၵေႃႈ တူၺ်းၼႂ်းၶလိပ်ႉပွတ်းၶလိပ်ႉသၼ်ႇလႄႈ ဢမ်ႇပေႃးသေဝေလႃး ဢမ်ႇပေႃးသုမ်းၶၢဝ်းယၢမ်းၼမ်။ ၶႃႈဢွၼ် ၶႃႈႁဵတ်းၶလိပ်ႉပွတ်း ဢွၼ်ၵႂႃႇၵဵပ်းဢဝ်။ ဢူဝ်ႈ ၸႂ်ယဵၼ် ပွင်ႇလဝ်ႈပီႈ။ ၼႆႉ ၾႆးသွတ်ႇ ၾႆးသွတ်ႇၼႆႉ တႅၼ်း ယဵပ်ႇ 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 မႃး လူင်းမႃး ၶဝ်ႇတိူဝ်ႇ ပုမ်ႇ ၶဝ်ႇတိူဝ်ႇသတရၢႆႉ မႃးမၢင်ၶလိပ်ႉ မႃးမၢင်ပွတ်းတူၼ်ႈမႆႉၼႃႇ ထႅင်ႈၼႂ်းၶလိပ်ႉယၢဝ်း ၶလိပ်ႉပွတ်းၶႃႈ ဢွၼ်မႃးၼႆႉ ဢၼ်ၶႃႈ ၸႃႉထႃႉၶႃႈ VS ပွတ်း ၶႃႈ ဢွၼ်မႃးမၢင်ၼၼ်ႉ ၶႃႈၸႂ်ႉ လေႇဝႄႇၼမ်ၼမ် သၢႆဝဵတ်ႉၶႃႈ မႃးမၢင် ၶိုၵ်ႉလိူဝ် ဢၼ်ၼႆႉ လေႇဝႄႇၶႃႈ ဢမ်ႇပေႃးၼမ်ၼႃႇ လုၼ်ႈၶႃႈတူၵ်းဝႆႉၼႃႇ ၼႆႉၶႃႈ မႃးမၢင် ဢၢႆႈတၢႆမႃးၵႆႈၼႃႇ ၵဝ်ႈၼႃႇ မႃးတၢႆဝၼ်း ဢတ်းၶလိပ်ႉမႂ်ႇယင်း ၶၢၼ်ႉတတ်းတေႃႇ ပပ်ႉၵွၼ်ႇ ပမ်ႇ ၶႃႈပမ်ႇမၢတ်ႇ မၼ်းပဵၼ်ဢိတ်းၼိုင်ႈ ၵွႆၶီႈၼႆႉ ၵမ်းၼႆႉ တေဢဝ်တဵဝ်းဝႃႈမႃး သွင်ၵမ်း ဢေႃႈ တႃႇၼၼ်ႉ ပၼ်ႇပွႆႇ သိူမ်ႇသလၢႆ မၼ်းႁႅင်းဝႆႉၵေႃႈၼၼ်ႉ။ သွင်ၵမ်း သၢမ်ၵမ်း ဢူၺ်း သၢမ်ၵမ်း တၼ်းလႆႈ သၢမ်ၵမ်း တၼ်းလႆႈ တၼ်းၽၼ်းလႆႈသွင်ၵမ်း။ ဢူၺ်း သၵိၼ်ၼၼ်ႉၵေႃႈ ပွႆႇလီၵႃႈ။ ၸႂ်ႉတႄႉ တႃႇၶိၵ်ႈၵူင်းဝႃႈ။ ၸႂ်ႉတႄႉ ၸႂ်ႉတႄႉ ထၢၼ်ႈဝႄႈယၢပ်ႇယၢပ်ႇမႃး။ ဢူဝ်းႁူဝ်း။ ဢူဝ်ႇၶေႇ တၢႆယဝ်ႉၼႃႇ သွင်ၵမ်းပေႃး ယႃႇဢဝ်ၼမ် ဢဝ်ၼမ်ဝႄႈဢမ်ႇလႆႈ။ ၸႂ်ႉထႃႈၼၼ်ႉထႅင်ႈဢေႃႈ ပႅပ်ႉႁႆဝႆႉ။ ဢူဝ်းႁူဝ်း ပႅပ်ႉႁႆ ႁႆတႅၵ်ႇ ႁႆတႅၵ်ႇဝႅတ်ႉၵဝ်ႇ။ ဢူဝ်း သၢႆၾႃႉၶႃႈၵေႃႈမူတ်းယဝ်ႉ။ သွင်ၵမ်းၵေႃႈ ဢမ်ႇတၼ်းဝႄႈပူၼ်ႉလႃႇဝႃႈ။ ၸႂ်ႉထႃႈၼၼ်ႉထႅင်ႈဢေႃႈဝႃႈ လႅၼ်ႈယၢင်ႇလဵဝ်ဢႃႈ လႅၼ်ႈဢွၵ်ႇၶၢင်ႈ။ ပုမ်ႇ ထႅင်ႈၵမ်းဝႆႉႁေ ထႅင်ႈၵမ်းဝႆႉ မႅၼ်ႈပၢတ်ႇဝၼ်းၼႃႇ။ ဢဝ်သၼ်ၽႃႉလၼ်ႇၼႃႇၼၼ်ႉၼေႃႈ ပွႆႇၵိင်ႇပႄႇႁိၼ်လီလႃႈလူၺ်ႈ။ ဢဝ်ၶႃႈတၢႆသွင်သၢမ်ၵမ်းၼႃႇ။ ယၢတ်ႇၽလိၵ်ႈၵႅဝ်ႈ ပထုသီမရၵူတ်ႉဝႃႈ။ လႆႈယၢင်ႇမႃး လႆႈသွင်ဢၼ် ထႅဝ်ယၢတ်ႇ ပၼ်ႇၸုၽိူင်း ဝႆႉၽိူမ်ႉၽလင်းၸွမ်းတီႈၾႆးဢဝ်ထႅင်ႈၼႆႉ။ ဢူဝ်ႈ ၵဝ်ယမ်ဢေႃႈ ႁူဝ်ၶႃႈဢုၼ်ႇဢုၼ်ႇမႃးလႄႈ။ ဢၼ်ၼၼ်ႉပဵၼ်တၢင်းၵႂႃႇထႅင်ႈတၢင်းၼၼ်ႉၼႃႇ တေလႆႈၵႂႃႇထႅင်ႈတၢင်း လူႉ ပီႈႁၢႆယၵ်ႉ ယႂ်ႇလိူဝ် ထွင်ႇၼႄလႆႈဝႃႈ ၶႂ်ႈႁၼ်ၸမ်ၸမ်ဝႃႈ ဢၼ်ၼၼ်ႉ ၵူဝ်းလဵမ်ႇဢၼ်ၼၼ်ႉ ၵူဝ်းလဵမ်ႇၸႂ်ႉထၢၼ်ႇ ၸႂ်ႉပိုၼ်ၵၢင်ႇ ၼၼ်ႉဢေႃႈ ပီႈႁၢႆ ယႂ်ႇႁႄႉ ဢလဵၵ်ႉသၢၼ်ႇတိူဝ်ႇၼႃႇ ဢလဵၵ်ႉသၢၼ်ႇတိူဝ်ႇ လဵၵ်ႉဢၼ်ၼၼ်ႉၵွၼ်ႇ ယွၼ်ႉၼႆႉ လဵၵ်ႉသၢၼ်ႇတိူဝ်ႇ ႁႆမၢတ်ႇလဵၵ်ႉ ဢူဝ်ႇၶေႇ ဝၢဝ်း ၶဝ်ႈထမ်ႈသူသၢၼ် သူသၢၼ်ၸႃႉ ပီႈမႃးလႅဝ်း။ ဢူဝ်ႈ ၶိုၵ်ႉလိူဝ် ၼင်ႈၽၵ်း ၼင်ႈလိုဝ်ႈ ႁႂ်ႈဢဝ်လိူတ်ႈ ဢဝ်တဝ်ႈလိူတ်ႈ ဢဝ်ယႃႈႁႂ်ႈဢိၼ်း။ ဢူဝ်းႁူဝ်း ဢၢႆႈမၢၵ်ႇၵိၼ်ဢိူၺ်း ပဵၼ်ၵူၼ်းလီၵၼ်မေႃဝႃႈ ႁၼ်ၼႃႈၵၼ် မႃးလႆႈလၢတ်ႈတေႃႇၵၼ်ၼႃႇ ၶွၼ်ႉဝူဝ်လႆႈၼေႃႈ သူတေႁဝ်းမႃးၸၢၵ်ႇလႂ်ဢႃႈ။ ယႃႇဝႃႈၼႆ ၶိုၼ်ႈၵႂႃႇတူၺ်း ၽိူဝ်ႇလူင်းၵႂႃႇလႆႈထႅင်ႈ ၼၼ်ႉ လူင်းၵႂႃႇလႆႈတႄႉ မီးဢၢႆႈမၢၵ်ႇၵိၼ် မီးထၢၼ်ႈဢိမ်ႇထႅင်ႈ။ မႅၼ်ႈၶွၼ်ႉဝူဝ်လွၼ်ႁူဝ်ၼၼ်ႉ မၼ်း ႁႄႉလႃႇပီႈ။ ဢူဝ်းဢူဝ်း ဢူဝ်းဢူဝ်း ၼိုင်ႈၵမ်း ၼိုင်ႈၵမ်း တၢႆၼေႃႈ။ ပႃးပတ်းဢီႈသင်ဝႃႈ ပတ်းၵႂႃႇပတ်းမႃး ပွပ်ႉပႅပ်ႉ ပွပ်ႉပႅပ်ႉ။ ဢူဝ်းႁူဝ်း လိုမ်းရဝင်းဢိူဝ်ႈ လိုမ်းသတိဢိူဝ်ႈ။ ဢူဝ်းႁူဝ်း ယွၼ်းတိူမ်းလိူတ်ႈဢိတ်းၶႃႈ ပီႈၸႂ်ယဵၼ်။ မႃးဢိူဝ်ႈ ဢဝ်ၵၼ်ၵႄႈလႃႇဝႃႈ။ လႄႇဝႄႇၶႃႈ တိုၵ်ႉဢေႇယူႇ ထၢင်ႇၼႆႉ ၵိုတ်းၵူၼ်းၵႆႇယင်းၼေႃႈ။ ၽၵ်းတူၼႃႈ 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 ၼၵ်းလႆႈပိုတ်ႇဢွၵ်ႇဢဝ်ဢႃႈ ၼႃႈတီႈၼႆႈသၵ်းႁႅင်ႈဝႃႈ။ ဢၼ်လူင်းဝႃႈၼႆႉ ယဝ်ႉထၢင်ႇၼႆႉ ၵမ်းၵႆႉလူင်းၶႃႈ ယဝ်ႉၼႃႇ တူၺ်းၽၢႆႇၼႆႉၵွၼ်ႇ။ ဢူဝ်းႁူဝ်း မီးထၢတ်ႈသိူမ်ႇသလၢႆ။ ယင်းဝႃႈ ဢူဝ်းႁူဝ်း ၶဝ်ဢိၼ်ဝႆႉ ၶႂ်ႈယဝ်ႉဝႃႈ ၵၢၼ်မၢင်ၸုမ်းၶဝ်ယၢမ်း လူင်းဢၼ်ၼႆႉ ပူတ်း တုမ်ႇ ၸဵပ်းၼႃႇယဝ်ႉပီႈ ၸၢႆးလွႆ ၸၢႆးလွႆၶမ်း မီးဢၢႆႈပွၵ်ႉၼႃႇဝႃႈ တူဝ်ၸိူင်ႉၼႆလႄႈ ၶႂ်ႈယဝ်ႉဝႃႈ မၢင်ၶဝ်ဢေႇၼၼ်ႉၵေႃႈမေႃ ၶၢၼ်ႉၽၼ်း ဢူၺ်း ၸိတ်ႉတႃႉ ၸိတ်ႉတင်ႇ ဢဝ်ၼႆႉလူး ႁွင်ႈပွတ်း မၢင် ၸပ်းၽိတ်းသိူမ်ႇထလၢႆဢဝ်လႃႈ ယႃၵွၼ်ႇ ပိုင်ႈ ႁၢႆယၢမ်းလဵဝ် ယႃၽိတ်းသိူမ်ႇထလၢႆၼႆႉ လႆႈၵႂႃႇၵဵပ်းဢဝ်ၶႃႈၼႆႉၼႃႇ ဢၼ်ၵႃႇထႃႇၼႆႉ ၶဝ်ၽႂ်လဵၼ်ႈမႃးၸွမ်းၶႃႈတႄႉ ၵဵပ်းမႃးလႄႈ လႆႈမီးမိူၼ်ၶႃႈလႄႈ ၼႃႇ ပေႃးဢမ်ႇလႆႈလဵၼ်ႈမႃးၸွမ်းၼႆႉ ဢမ်ႇႁူႉ တူဝ်ၽႂ်တူဝ်မၼ်းၼၼ်ႉတႄႉ။ ပွတ်း ဢူဝ်းႁူဝ်း ပဵၼ်သွင်တူဝ် တူဝ်လဵဝ်ၵေႃႈ ဝႃႈယၢပ်ႇၼႃႇ။ ဢူဝ်းႁူဝ်း ပၼ်ဢူၺ်းသူလႅၼ်ႈလႃႈ။ တၢႆ တၢႆ ၸႂ်ႉဝဵတ်ႉလႆႈထႅင်ႈ။ ဢူဝ်း ၼရူၵ်ႉ မိူင်းငရၢႆးၼိူဝ်လိၼ် ဢၼ်ဝႃႈၼႆႉၼႃႇ။ တဵမ်တဵမ် လႅၼ်ႈဢဝ်ႁႄႉ တူဝ်ၽႂ်တူဝ်မၼ်းဢႃႈႁႄႉ။ မိူဝ်ႈပုတ်ႈၵၼ်မၢင်လႄႈဝႃႈ ၼႆႉတွင်ႈၶဝ်ႈမႃးၸွမ်းၵၼ်လူၺ်ႈ။ ၼႆႉ ပဵဝ် သူႈသူႈ ပႅပ်ႈႁိၼ် ပႅပ်ႈသဝ်ဝႆႉ။ မႃးၵမ်းတူဝ်တူဝ်လႃႇမႃး။ ဢူဝ်ႇၶေႇ လုၺ်းၵၼ်တေႃႇထႅင်ႈ။ ၵႃႈဝႃႈ ၶႂ်ႈမႃးတတ်းၶလိပ်ႉဢဝ်ၼႆၵၼ်ၼႆႉ မႃးတၢႆပၼ်ပွတ်းၼႂ်းသူႇသၢၼ်ၼႆႉထႅင်ႈၵမ်း။ ဢူဝ်ႈ ၵဝ်လိူဝ် မၼ်းပဵၼ်မိၼ်းသွင်တူဝ်မႃး။ ၶဝ်ပေႉလႆႈၵေႃႈ ပေႉလႃႈၶႃႈ ပေႉလႆႈမႃး ၵဝ်ၵျႃႉ။ ၶႃႈဢမ်ႇလႆႈသမွၼ်ႇလူင်းမႃးၵႆႈ။ ဢူဝ်ႈ လၢင်ႉသမွၼ်ႇၶႃႈ တၢႆယဝ်ႉလႃႈ။ ဢဝ်ၵႄႈလႃႈ။ ဢဝ်တၢႆၵမ်းတူဝ်ၵွၼ်ႇလႄႈ ၶဝ်ႈမႃးၵမ်းတူဝ်လႄႈ။ ၸႂ်ႈလႃႈ ၸႂ်ႈလႃႈ လုမ်းၵိၼ်ၼိူဝ်ႉသူမ်ႈၶႃႈ။ လႅၼ်ႈၼႃႇ လႅၼ်ႈၼႃႇ။ တေတၢႆဢဝ်ၼႃႇ တေတၢႆဢဝ်ၼႃႇ ဢၢႆႈတူင်ႇၼႆႉ ဢၢႆႈတူင်ႇၼႆႉ တၢႆဢဝ်။ ဢူၺ်း ယႃႇမႃး ယၢပ်ႇၶႆႈတဵမ်တဵမ်။ မႂ်း မႃးလႃႈ မႂ်း တူဝ်လဵဝ်ၵေႃႈလႆႈ ၵူဝ်ၵိၼ်လႃႈ။ ၸႂ်ယဵၼ်ယဵၼ် ၸႂ်ယဵၼ်ယဵၼ်။ ဢူဝ်း ပဵၼ်ပဝ်ႇၾႆးထႅင်ႈဢႃႈ။ ပဝ်ႇပၼ်ပဝ်ႇ ဢွႆႈပဝ်ႇယဝ်ႉ လႆႈၺႃးၵိၼ်ဢေႃႈ။ ဢဝ်ၶွတ်ႇတဝ်ႈတွၵ်ႇႁူဝ်ၵႃႈလဵဝ်မႃး။ တၢႆမႃး။ ဢူဝ်ႇၶေႇ ယူဝ်ႉ ဢူဝ်ႈ ဝၢင်းတႄႇမၼ်းပဵင်းဢဝ်ၼႃႇ ပေႃးတတ်းၸႂ်ၵႂႃႇၵမ်း ၵဝ်ၸႃႉ သုမ်းၶၢဝ်းယၢမ်းႁဵၼ်းၸူမ်းဝႃႈ မႃးမၢင်ႇဢၼ်ၼႆႉဝႆႉ မႃးမၢင်ႇထမ်ႈၼႆႉ ထမ်ႈလဵဝ်ဝႆႉ ဢူဝ်ႈ လိူတ်ႈၶႃႈၵေႃႈမူတ်း တင်းတႅၵ်ႈတၢင်ႇၼၼ်ႉ မႃးလႆႈၵႂႃႇမူတ်း ၵဝ်ၸႃႉ ဢွၵ်ႇၵႂႃႇဢဝ်လိူတ်ႈၵွၼ်ႇ ၵႆႉၶဝ်ႈမႃးမႂ်ႇဢႃႈ။ မႃးဢွၵ်ႇပဵၼ်ၼႆလႃႇ။ လိုမ်းၼင်ႈဢဝ်လိူတ်ႈ ၵႂႃႇတူၺ်းၶႂ်ႈ ယွၼ်ႉၼႃႇ တူၺ်းတၢင်းတၢင်းၵွၼ်ႇၼႃႇ ဢမ်ႇႁူႉမီးသင်။ ပုမ်ႇ လႆႈၵိၼ်ဢဝ်လေႃႇ လႆႈၵိၼ်ၶႃႈၵမ်းလဵဝ်ၵႃႈၼၼ်ႉၵေႃႈလႄႈ။ လႆႈၵိၼ်ၶႃႈၵမ်းလဵဝ်ၵေႃႈလႄႈ ဢၢႆႈၼွင်ႉဢိူၺ်း။ ဢူဝ်း ဢူဝ်း ဢူဝ်း။ သူၼ်ၸႂ် သူၼ်ၸႂ် လႅၼ်ႈ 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 လႅၼ်ႈ။ ဢဝ်မႃးပေႃႇၼႆၵေႃႈလႃႇႁမ်ႉ ၽိတ်းတၢင်းဢႃႈတေႃႈ။ ဢဝ်တၢင်းၼႆႉ တၢင်းၼႆႉလႅၼ်ႈ ဝႃႈၶႃႈပႆႇလႆႈမႃး။ ယႃၵွၼ်ႇ။ ႁိူၺ်း ပူယၢင်ႇမႃးယူႇၵမ်းၼႆႉဝႃႈ။ ဢွၼ်ႇၵေႃႈလႆႈ ဢမ်ႇလႆႈလႄႈ လုၼ်း လွၵ်ႇၵႅဝ်ႈ သူသၢၼ်ရၶၢင်ႇ မီးတၢင်းၶိုၼ်ႈ။ ဢူဝ်း လဝ်ႈလိူဝ် ၵႂႃႇထၢင်ႇပိမ်ႇႁႃၼွင်ႉ ႁႃႉ ႁႃႉ ၼဵၼ်း ၼဵၼ်း ၼဵၼ်းၼႂ်းတၢင်းတူင်ႇၼႆႉ။ ဢူဝ်း ဢူဝ်း။ တေၽၼ်းၵေႃႈၽၼ်းၼႆ လိုမ်းပၢႆႈၵႂႃႇပၢႆႈမႃး။ ၶဝ်ႇတိူဝ်ႇ ၶဝ်ႇတိူဝ်ႇ ပုမ်ႇ ၶိုဝ်းလႃႇ ၸဵပ်းထူၼ်ႈၸႂ်ႁႃႉ။ တမ်း ႁၢင်ႈသၢႆၽႃႉၵွၼ်ႇ။ လႆႈႁူဝ် မႃပႃႇဝႃႈ။ ပီႈဢၢႆႈပီႈၼၢင်းၶဝ်ၼႆႉ ၶိုဝ်းယၢင်ႇသၢႆၽႃႉမႃးၵႃႈၼႆႉၼႃႇ။ ယၢင်ႇသွမ်ႇသွမ်ႇၼၼ်ႉဝႃႈၶွင်လီယူႇ။ ၵမ်ႇၵမ်ႇသွမ်ႇသွမ်ႇႁူႉ ႁွင်ႉသွမ်ႇဝႆႉၵွၼ်ႇ။ ဢူဝ်ႇၶေႇ မူတ်းယဝ်ႉဝႃႈ။ ၸဵပ်းမူတ်း။ ဢဝ် ဝႃႈဢမ်ႇလႆႈလႃႇဝႃႈ။ ၸိပ်းႁၢႆယဝ်ႉ ဝႃႈဢမ်ႇလႆႈ။ ဢူဝ်ႈ ၼႆႉလူင်းၵႂႃႇလႆႈထႅင်ႈ။ လူင်းၵႂႃႇလႆႈ မႃးဢွၵ်ႇလႄႈဝႃႈ။ ဢဝ် ႁူဝ်တိၼ်ၵႂႃႇဢွၵ်ႇမႃးၵႃႈလူး။ ဢူဝ်ႇၶေႇ ဝၢပ်ႇလႆႈဝႃႈ ဝၢပ်ႇဢွၵ်ႇ ၸၢတ်ႈလဝဵင်း ဝဵင်းတိုၵ်းၶၢမ်ႇ သိူမ်ႇသလၢႆ။ ဢူဝ်ႇၶေႇ မႃးဝၢပ်ႇဢွၵ်ႇမႃးၼႆႉဢေႃႈ။ ၼႆႉ မႃးၼႆႉၼႆႉ တိၼ်ၶႃႈႁဵတ်းၶလိပ်ႉပွတ်းဢွၼ်ႇ ၵႂႃႇဢဝ်လၢပ်ႇယႂ်ႇၼႆႉၼႆႉ ဢဝ်ၵေႃႈ ဢွၼ်ႇၵႂႃႇဢဝ် မၼ်းၵေႃႈဢဝ်လၢပ်ႇမုၼ်းဝဵဝ်း မၢင်ၵၼ်တေႃႇ မၢင်ၵၼ်တေႃႇ ယႃႇသုမ်းၶၢဝ်းယၢမ်း ဝေးလႃးလႆႈၵႃႈႁိုဝ် မူႇၶဵပ်းဢႃႈ။ ဢူဝ်ႈ လႆႈ 20 ၼႃးထီးဝႆႉ 20 ၼႃးထီး ၵႂႃႇလႆႈမႃးထၢမ်ၵေႃႈ ၵႄႈလူး။ တီႈၼႆႈလႄႈ ၶႃႈဢွၼ်ႇမႃးဢဝ်လၢပ်ႇယႂ်ႇ။ ဢဝ်သၵ်းမႃးၵွၼ်ႇ။ ဢူဝ်ႈ မႃး ၶူဝ်းပိူဝ်ႈ သၼ်ၽႃႉလၢၼ်ႇမၼ်းႁူဝ် ဢၢႆႈသတၼ်းလႄႈၼႃႇ။ ဢူဝ်ႈ ၶႂ်ႈၵႂႃႇယူႇလႂ်ၵေႃႈၵႂႃႇလႃႈ။ ၶႃႈဢွၼ်မႃးမူတ်းယဝ်ႉ ၼႆႉၼႃႇ ၸိူင်ႉၼႆၼႃႇ ၸင်ႇလူဝ်ႇမႃးသုမ်းၶၢဝ်းယၢမ်းယၢင်ႇၼႆႉ။ မီးၼႂ်းတိုၵ်းလင်လင်ၼႆႉ လၢပ်ႇယႂ်ႇ ဢၼ်ၶႃႈယိပ်းၼႆႉ သွင်ႇဢႃႈ မႃးတၢင်းၼႆႉတႄႉၼေႃႈ။ ဝၼ်းၼၼ်ႉ ၶႃႈဢွၼ်လဵပ်ႈၵႂႃႇမုၼ်း ၵႂႃႇၵဵပ်းလၢပ်ႇ ဢူၺ်း တီႈၼႆႈမီးၽွၼ်းၼႆဝႃႈ။ ဢၼ်ၶႃႈဢွၼ်ၵႂႃႇၵဵပ်းဢဝ်လၢပ်ႇ ၼွၼ်းလပ်းမိူဝ်ႈ လၢပ်ႇၼွၼ်းလပ်း ႁႂ်ႈလူႉလၢပ်ႇၼွၼ်းလပ်း။ လဵဝ်ဢဝ်တၢင်းသလၢတ်ႇ 14 ၵွၼ်ႇ။ ၶႃႈၸႂ်ႉဢမ်ႇလႆႈၶႃႈ သလၢတ်ႇ ၶႃႈငူဝ်ႉ။ ငိူဝ်ႈၼႃႇ။ ဝႃႈၼႆယင်းဝႃႈ။ ဝႃႈႁၼ်ဢၢႆႈႁူဝ် ႁၼ်ဢၢႆႈႁူဝ် ႁၼ်ဢၢႆႈႁူဝ်ဢဝ် ဢီႈၸင်းၼႃႇ။ ဢူဝ်းႁူဝ်း ၸဵပ်းႁူဝ် ၸႂ်ၼႃႇႁေး ဢႃႈ လိူဝ် တၢႆ ဢဝ် တေတႅၵ်ႇ တေရပိူတ်ႇ ဢမ်ႇႁူႉ ဢူဝ်းႁူဝ်း ၶၢဝ်ထူၼ်ႈ။ မီးၼၼ်ႉထႅင်ႈတူဝ်ၼႆႉ ၵႂႃႇဝႅၼ်ၶီႇႁူဝ်ၼႃႇ။ ဢူၺ်း တူဝ်ယၢင်ႇလမ်ၶႃႈ မုၼ်းသူၼ်ၸႂ်။ ဢၼ်ၼႆႉၶီႇႁူဝ်ၼၼ်ႉၼေႃႈ မႅပ်ႈၶီႇလႆႈၼၼ်ႉလႄႈ။ ဢဝ်တီႈ တီႈႁဝ်းသပၢႆးၸႂ်။ ၼၼ်ႉၼႃႇ ဢူမ်လႄႈ ၶီႇႁူဝ်ၵေႃႈ ပဵၼ်ပၼ်ႁႃၼၼ်ႉၼႃႇ။ ဢဝ်ၵူၼ်းၶီႇတၢႆၵေႃႈ ယွင်ႈဢဝ်ဝႃႈ။ ဢမ်ႇလႆႈတႅၵ်ႇယွင်ႈ ဢမ်ႇလႆႈရပိူတ်ႇယွင်ႈ။ ပႆၼႃႇ ၽိူဝ်ႇၸိူဝ်းတႄႉၵေႃႈ လင်လႆႈယၢပ်ႇၼႃႇ။ ဢူဝ်းႁူဝ်း မီးၼၼ်ႉထႅင်ႈတူဝ်ၼၼ်ႉ။ ဢူၺ်း လီၸင်းၼၼ်ႉၼႃႇ။ ငွႆးငွႆးၵႂႃႇ မၢၼ်ႇၼႆႉ ဢူဝ်း ဢူဝ်း ႁၼ်ဢဝ်ဢႃႈဝႃႈ ႁၼ်ဢဝ်ႁေ ယိုဝ်းၸိူင်ႉၼၼ်ၼႃႇ။ ပဵၼ်ႁိုဝ်လႃႇပီႈ ပဵၼ်ႁိုဝ် ပဵၼ်ႁိုဝ် ဢဝ်ၵႂႃႇတၢင်းလွၼ်ႉ။ မီးထမ်ႈဝႃႈ မႃးႁိမ်ၵၼ်ၵိၼ်ၼႆႉ ဢမ်ႇႁူႉ ထၢမ်တူဝ် ဢမ်ႇႁူႉ လူင်းၵႂႃႇဢဝ်ၶွင်ၵွၼ်ႇ။ မီးပွၼ်ႉၵေႃႈယဝ်ႉ ဢူဝ်းႁူဝ်း တူဝ် မီးပွၼ်ႉၵေႃႈယဝ်ႉ တဵမ်တဵမ်သွင်တူဝ်။ တဵမ်တဵမ်သွင်တူဝ်။ ဢူၺ်း မီးတႄႉပွတ်းသွင်တူဝ် သွင်တူဝ်ဝႃႈ။ ဢူဝ်း ႁူဝ်ၽႆးႁူဝ်ၽီ ႁၢင်ႈၼၼ်ႉၵေႃႈယဝ်ႉဢႃႈ သူၼ်ၸႂ်ဝႃႈ။ ၶႃႈလွပ်ႈလဵဝ်ၵေႃႈပေႃး ႁူဝ်ဢုၼ်ႇၼၢဝ်ၼႆႉ မီးတႄႉပွတ်းထမ်ႈသွင်တူဝ် သူသၢၼ်သွင်တူဝ် ၵူင်းလိူဝ် ၼႆႉဝၢင်းၼႆႉ မီးပွတ်းၼႃႇ ထမ်ႈဢွၼ်ႇၼႆႉ ၼႂ်းႁွင်ႈတႆးလီၼႆႉ ယွင်ႈၼႆႉ မီးပွတ်းၼႆၵႃႈမေႃႈ ၶဝ်ႈၵႂႃႇႁွင်ႈဢိုဝ်ႈ ၸႂ်သၢမ် တဵမ်တဵမ်။ ဢိဝ်ႉ ၽႃးလႅပ်ႈပႅပ်ႈပႅပ်ႈ ပၢပ်ႈ ၶႃႈလူဝ်ႇ ၶႃႈၵေႃႈလူဝ်ႇႁွင်ႉတႆးၵေႃႉၸွမ်းၵႂႃႇ မီးၶိူဝ်းဝႃႈၸွမ်းၸႂ် မီးၵေႃႉၵၼ် ယူဝ်ႉ ဢေႃႈ မႃးလႄႈ ပၼ်ႇလၢႆၵမ်းဝႃႈ ၶႂ်ႈႁူႉၼႃႇ။ မႃးၼႆႉၽွင်ႈ မႃးၼႆႉၽွင်ႈ ဢူၺ်း ၵူဝ်ယဝ်ႉဝႃႈ တႆးၵေႃႉၶႃႈတၢႆဝႃႈ မႅင်းၵႃႈပုၼ်ႈၶႃႈတၢႆယဝ်ႉ။ တဵမ် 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 ဢူဝ်ႈ ဢူဝ်ႈ။ ဢိူဝ်ႈ မီးၸွႆႈမႃးပၼ်ၵမ်းတူမ်ႈလႄႈ။ ဢၢႆႈတူဝ်ၼႆႉ တေတၢႆဢႃႈ၊ ဢၢႆႈသဵၼ်ႈၼိူဝ်ၼႆႉ တေတၢႆဢႃႈ။ ၽၼ်းၽိတ်း ၽၼ်းၵေႃႈဢမ်ႇၺႃး။ ပိုင်ႈ ႁူဝ်ထႅင်ႈၵမ်းလႄႈ ဢၢႆႈတူဝ်ၼိူဝ်ၼႆႉ။ ဢူဝ်ႇၶေႇ ၵႃႈၼၼ်ႉၵေႃႈလႄႈ။ တဵမ်တဵမ် ဢူဝ်ႈ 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 ၺႃးတူပ်း ၺႃးတွႆႇ တဵမ်တဵမ်လႄႈ ၽၼ်းၵၼ် ဢူဝ်ႈ မၢၵ်ႇၶၢင်ႇ ဢိူဝ်ႈ။ ဢူၺ်း လိူဝ် မီးတႄႉပွတ်းၶူႈမႃး မၼ်းပဵၼ်သဝ်ယၢင်ႇလႃႇၼႃႇၶႃႈ ၽၼ်းလႅမ်လႄႈဢႃႈ။ ၶႃႈဢမ်ႇပႆႇလႆႈတႆးၵေႃႉၶႃႈ ယင်းၶႃႈႁဵတ်းၶလိပ်ႉပွတ်းမႃးလူး ၶႃႈလႆႈတႆးၵေႃႉၼၼ်ႉၶႃႈ မႃးတႄႉ ၶႃႈၼႆႉဢွၼ်ၵၼ် ဢူဝ်ႈ ၼႃႈယၵ်ႉၵႂႃႇ ဢူဝ်ႈႁူဝ်ႈ လႆႈလူဝ်ႇၼႃႈယၵ်ႉမႃး ၼၵ်းထူၼ်ႈ ၼႆႉ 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 လႆႈမႃးမိူဝ်ႈလႂ် ၼၵ်းလိူဝ်ဢဝ်ဢွၵ်ႇဢႃႈ ၸႂ်ႉၵေႃႈဢမ်ႇလႆႈ လူဝ်ႇတၢင်းၶႅင်ၵႅင်ႇပဵၼ် 40 ယၢင်ႇၼၼ်ႉ 44 ဝႃႈ ပိုတ်ႇပူဝ်ႇမူတ်ႉဢႃႈ။ ဢၢႆႈၼႃႈႁွႆ ၵၢၼ်တၢႆပဵၼ်လွင်ႈထမ်ႇမတႃႇၶွင်ၵူၼ်းႁဝ်းၼႆႉ။ ပေႃးၶႃႈယူႇၼႂ်းၼႆႉတႄႉ ပေႃးၶႃႈတူဝ်တႄႉၶႃႈမႃးယူႇၼႂ်းၼႆႉတႄႉ ပူၼ်ႉၸူဝ်ႈမွင်းယဝ်ႉၼႆႉၼႃႇ။ ႁႃလုၼ်းၼႃႇ ယႃႇဝႃႈလုၼ်းၶႃႈႁၢႆၼႃႇ။ ပူၼ်ႉၼႃးထီးလႄႈ တူဝ်တႄႉၶႃႈမႃးယူႇၼႆႉလႄႈ။ မၼ်းမႃးသၢမ်တူဝ်ၼၼ်ႉမႃး။ ႁွင်ႉမႃးတူဝ်လဵဝ် ႁႅင်းမႃးပဵၼ်သၢမ်တူဝ်။ ဝၢႆး ၺႃးမူႇၸုမ်းလဵဝ်ၵၼ် ၺႃးၵဝ်ၸွမ်း ဝၢႆး ဢၢႆႈမႃ။ တႄႉၵေႃႈ တင်းလၢႆ ၶႂ်ႈလၢတ်ႈဝႃႈ ႁူဝ်ၶႃႈ လိူမ်ႈဢုၼ်ႇဢုၼ်ႇယဝ်ႉ။ ဢုၼ်ႇတုတ်ႉတုတ်ႉ။ တူမ်ႈၼမ်ႉမႃးမႃႉ ဝူၼ်ႉလႆႈယဝ်ႉၼႆၼႃႇ။ တူမ်ႈၼမ်ႉၶဝ်ႈသွႆး ဢဝ်တေႃႇ ဝူၼ်ႉလႆႈယဝ်ႉၼႆ ႁူဝ်ၶႃႈၼႆႉ မၼ်းဢုၼ်ႇတႄႉၼႃႇဢေႃႈ။ တၢႆတိၵ်းတိၵ်းဢႃႈ။ ထၢင်ႇတႄႉ လေႇဝႄႇၶႃႈ ဢေႇဢႃႈဝႃႈ။ ၵဵပ်းလုၼ်းၵမ်း။ မႃးၵမ်းတူဝ်ဢမ်ႇလႆႈဢႃႈ ႁႅင်းတွင်ႈမႃးလၢႆတူဝ်။ မႃးၵမ်းတူဝ်ၼၼ်ႉၵႃႈ။ ၶီႈၵူင်လိူဝ် ဢၢႆႈမႃမူႇ မႃမူႇ မႃ။ မႃမူႇလိူဝ် တေဝႃႈၶိုၼ်းၵွင်ႈပဵၼ်မႃလူး။ မၼ်းတေမႃမူႇၵေႃႈ ဢမ်ႇပႅၵ်ႇလူး။ ၵိၼ်ယင်းဢႃႈ ႁႂ်ႈႁူႉၼႃႇ။ ဢူဝ်းႁူဝ်း ၵူၼ်းၶေႃႈၵေႃႉလဵဝ်ၼၼ်ႉၼႃႇ ၵိၼ်ၵၼ်ၵိၼ်ထူၼ်ႈ။ ၶိုၼ်ႈၵႂႃႇလႅဝ်းဝႃႈ။ ပႆႇထိုင်တီႈၽၢမ်းလေႇဝႄႇဢႃႈ။ ပေႃးၶႃႈထိုင်တီႈဢၼ်ႁႃလေႇဝႄႇလႆႈတႄႉ ဢူဝ်း ႁွင်ႉၵၼ်မႃးဢိတ်းၵၼ်ၼႆႉ။ သွင်ႇဢႃႈႁေႉ မႃးသွင်ႇဢၼ်မႃးၼမ်လိူဝ် တင်ႈလၵ်းၵွၼ်ႇ။ တေတၢႆယဝ်ႉ ဢၢႆႈၶၢဝ်ၼႆႉ ဢၢႆႈၶၢဝ်ၼႆႉ ပဵၼ်သလၢင်ယူႇ။ ဢၢႆႈၶၢဝ်ၼႆႉ ပဵၼ်ၸၢပ်ႈၽုင်ၼႃႇ။ ဢေႃႈ ၺၢတ်ႈပဵၼ်ၸုမ်းလဵဝ်ၵၼ်ယွမ်း။ ငိူဝ်ႈတႄႉတႄႉၼၼ်ႉယဝ်ႉ။ လႆႈတႅင်းႁူဝ် တႅင်းႁူဝ်တႆးၵွင်ႈ။ ဢူဝ်ႈ မႃးၵမ်းတူဝ်တႄႉ ဢမ်ႇၵူဝ်ၵိၼ်လူး။ ဢိူဝ်ႈ မႃမူႇလႄႈလူးမႃး။ ဢေႃႈ မႃၵေႃႈ ဢမ်ႇၵႃးပႆ မီးပႃးၵႃထႅင်ႈ။ ဢူဝ်ႈ ၵႃမႃးၸွမ်းလႄႈ တူၵ်းၶိုၼ်းလႆႈပႄႉလႃႈ။ တူဝ်မိၼ်ၼႆႉ တူဝ်ၸွမ်းလိၼ်ၼႆႉ ဢူဝ်ႈ ၽႂ်ပႄႉၵေႃႈပႄႉလႃႈၶႃႈ ပႄႉဢလႃးသိုဝ်ႈလႃႈ။ ၸမ်ႉ ဢွၼ်မႃးပိုတ်ႇထွၼ်းဝႆႉၵမ်း။ တၢင်းၼႃႈၼႆႉ မီးၽွၼ်း ၶၢတ်ႈတွင်းလီၼႃႇ။ ၼင်ႈဢပ်ႉလေႇဝႄႇၵွၼ်ႇ ဢပ်ႉလေႇဝႄႇ ဢေႃႈ လႆႈသွင်လေႇဝႄႇ ဢပ်ႉယၢင်ႇလီ ႁႃႉ လႆႈၵေႃႈ ဢပ်ႉယၢင်ႇလီ ဢပ်ႉသလၢတ်ႇၼႆႉလႃႈ။ ဢူဝ်ႈ ဝႃႈၵဵပ်းၽႅၼ်ႇတီႇၵွၼ်ႇၼေႃႈ၊ ၽႅၼ်ႇတီႇၵေႃႈ ဢမ်ႇလႆႈၵဵပ်း မၵ်းဝႆႉ ၽႅၼ်ႇတီႇမီးလႂ်မီးဝူၼ်ႉၼႃႇ။ ၽႅၼ်ႇတီႇ ဢူဝ်ႈႁူဝ်ႈ ၸႃႉၶႃႈ ဢပ်ႉတၢင်းၶႅင်ၵႅင်ႇလႄႈ ဢိူဝ်ႈ သေမႃလႄႈ။ ၼႆႉ ၽႅၼ်ႇတီႇ မီးၼၵ်ႉၵႃးထႅင်ႈယဝ်ႉ။ ဢူဝ်ႈႁူဝ်ႈ ၼၵ်ႉၵႃးသွင်တူဝ်ၵွၼ်ႇၼၼ်ႉၼေႃႈ။ ထိုင် ဢဝ်ႁွင်ႉမႃးတူဝ်လဵဝ်ၵွၼ်ႇ။ ဢူဝ်ႈ ၶဝ်ဢိၼ်းၵၼ်လႃႇဝႃႈ။ ယၢင်ႇၶုပ်ႉႁူဝ်မႃး လႆႈၶုပ်ႉႁူဝ်ၼၵႃး သေၸႂ်လီၼႃႇႁႄႉ။ မၼ်းဢဝ်တိၼ်လႆမၼ်းၶၢပ်ႈယူႇ။ ၼႃႇ ၵႂႃႇၸမ်ၼႃႇ မၼ်းၵေႃႈမႃးထႅင်ႈတူဝ်ၼႆႉ ငၢၼ်းၶဝ်ႈလႄႈ မႃးတႄႉလႃႇ။ တူဝ်လဵဝ်ဝႆႉ ဝႃႈတေပႄႉ တိုၵ်ႉမႃး တိုၵ်ႉၵွၼ်ႇၵၼ်မႃးၼမ်။ ဢူဝ်ႇၶေႇ မၼ်းၵွၼ်ႇသွင်တူဝ်ၼႆႉ ထွတ်ႇၼႃႇ တတ်းဢွၵ်ႇပႅတ်ႈလႄႈၶႃႈ ဝႃႈတၢႆပၼ်ၶႃႈၼမ်ၼႃႇ။ ၵူႈႁူတူဝ် ဢူဝ်ႈ သွင်တူဝ်ၼႆႉ မႃးၼႆလူး မႃးၼႆလူး သၵ်ႉၶႃႈၶဝ်လိုၵ်ႉၼႃႇမေႃႈ မၢင်ၶႃႈ ၼိုင်ႈၵမ်းၼႆႉ ယွမ်းၼိုင်ႈလွတ်ႇ ၼိုင်ႈလွတ်ႇမေႃႈ။ ႁႅင်းၵေႃႈ တူၺ်းဢဝ်ၼၼ်ႉၶႃႈလႃႈ။ ၼင်ႈၵမ်းလဵဝ်ဝႆႉၼၼ်ႉၼႃႇ။ တဵမ်တဵမ် တဵမ် ဢူဝ်းႁူဝ်း ထိုင် ထိုင်။ တႅၵ်ႇ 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 တႅၵ်ႇဢႃႈ ဝိၼ် ဝိၼ်လူင်းမႃး မႂ်းၶႂ်ႈဝႃႈႁိုဝ် ႁူဝ်ၼႆႉ။ ဝႅၼ်ၶၼ်ႁူဝ်ၼႆႉလႄႈ ဝိၼ်ထႅင်ႈ ဝိၼ်ထႅင်ႈ ၺႃးဢၢႆႈၼွင်ႉဢိူဝ်ႈ မၼ်းၵေႃႈၽိုၵ်းမႃးမႂ်ႇဝႃႈ ၽိုၵ်းမႃးမႂ်ႇၼႆႉ ၽိုၵ်းမႃးမႂ်ႇဢႃႈ မၼ်းမႃးတၢႆဝႃႈ 10 ၵမ်းဢႃႈ။ ဢူၺ်း ၶႃႈၵေႃႈၺႃးၶႃႈ လူဝ်ႇၽိုၵ်းမႃးမႂ်ႇဢႃႈပီႈ။ ဢူဝ်ႇၶေႇ ဝႅၼ်ႁူးမၼ်းႁူဝ်ၼႆႉ ထႅင်ႈၵမ်း။ ဝၢႆး မၼ်းပေႉပိူၼ်ႈဝိၼ်ၼႆၶိုၼ်းဢိူဝ်ႈ။ ဢူဝ်ႇၶေႇ ၵမ်းလိုၼ်းသုတ်းယဝ်ႉၼႃႇ။ ဢဝ်လႃႇၼွင်ႉ ၼွင်ႉႁၵ်ႉ တေထႅင်ႈတူဝ်ယဝ်ႉဝႃႈ။ ဝၢင်းထႃႈၵမ်းလဵဝ်ဢႆႈတႄႉၼႃႇ မူတ်းပိတ်းမူတ်းလွတ်ႇလႄႈ ဝၢင်းထႃႈ ၵဵပ်းၶွင်မၼ်းၵေႃႈ ဢမ်ႇလႆႈၵဵပ်း။ မႃးလႄႈပီႈ တီႈတႄႉလုၼ်းၵေႃႈ ဢမ်ႇလႆႈၼမ်ဢႃႈ လႆႈၵႃႈ 300 ၼႃႇ။ တဵမ်တဵမ်။ ဝိၼ်ထႅင်ႈဢႃႈ။ မိူၼ်တႆးၵေႃႉလီလီ။ လႆႈတႅင်းႁူဝ်ယဝ်ႉ။ တွင်ႈတႅင်းဢႃႈ တႅင်းလႆႈၵေႃႈ ဢူၺ်း တေတၢႆဢႃႈ။ ၽၢၼ်ႇပၼ်ၶွင်လၢႆးၼႆႉ တီႈၵႄႈ တေတၢႆဢႃႈ။ ၵမ်းလိုၼ်းသုတ်းယဝ်ႉ ၸွင်ႇၵႆႉၺႃးၵၼ် ၸၢတ်ႈၼႃႈ ႁႃႈ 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 ႁႃႈ။ ၶူတ်ႇ ဢဝ်ဝႆႉႁႅင်းၵေႃႈမူႇ ၵမ်းၶႃႈ ယွတ်ႈတူၺ်းၵူတ်ႇၵမ်း ၵူတ်ႇမၼ်းပဵၼ်ၶိူင်ႈလၢင်းဢႃႈ မၼ်းပဵၼ်သင်ဝႃႈ ဢၢႆႇထႅမ်မႃးလႄႈ။ ဢၢႆႇထႅမ်မၼ်းယႂ်ႇလူင်ၼႃႇ ယင်းၵေႃႈမူႇၵႆပတ်းတူၺ်းဢႃႈ။ မႆႈၼႃႇဝႃႈ မႃးတၢႆၶႃသွင်တူဝ် ပီႈၼွင်ႉ 10 ၵမ်းဢႃႈ။ ထႃႈမႃးၵဵပ်းၽႅၼ်ႇတီႈတီႈၼႆႈၵေႃႈ မႃးဝႄႉမၢင်ႇၼႆၵေႃႈ ၸႂ်ႈယင်းၶႃႈ။ ဢူဝ်ႇၶေႇ တၢႆၼမ်ၼႃႇ ၶလိပ်ႉၼႆႉ မႃးႁူဝ်လွၼ်ႉၼႃႇ။ ယွၼ်ႉၵႂႃႇၼမ်ႉၶႅင်လုၵ်ႈႁူဝ်ဢိတ်းၼႃႇဝႃႈ မႃးတတ်းၶလိပ်ႉဝႆႉတီႈၼႆႈၵွၼ်ႇ တီႈၶွၼ်ႇၼႆႉၼႃႇ။ ဝႃႈပိုတ်ႇၽႅၼ်ႇတီႈ ဢၢႆႈတႆးၵေႃႉၶဝ်တူၺ်းၵွၼ်ႇၼေႃႈ။ ၼႆႉ ယူႇၼႂ်းၼႆႉ။ ဢူဝ်ႇၶေႇ ၼင်ႇႁိုဝ် ၸႂ်ၵႂႃႇ ၼမ်ႉၶႅင်လုၵ်ႈႁူဝ်ၵမ်းၵွၼ်ႇၼႃႇ။ မႆႈၼႃႇ ၼွင်ႉၵူၼ်းလဝ်ႈၶဝ် မႆႈၼႃႇဝႃႈ။ ယိၼ်းတိတ်းတၢမ်းၵၼ်ထႅင်ႈ မၢႆ 28 ၵွၼ်ႇၶႃႈၼႃႇ။ ၼႂ်းမၢႆ 27 ဢူဝ်ႇၶေႇ မႂ်ႇသုင်ၶႃႈ ပၢႆႉပၢႆ။ ၸုပ်ႉ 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 ၸုပ်ႉပွင်ႇႁၢင်ႈၵွၼ်ႇ ၸုပ်ႉဝႆႉၵွၼ်ႇ။